မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၼႆႉၵေႃႈမီးၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈ ပႃးတွင်ႉလႆႈ 5 လိူၼ် သင်ႇသိုဝ်ႉယႃႈယႃယႃႉလုၵ်ႈတၢင်းဢွၼ်ႇလၢႆးသေ ဢဝ်မႃးၸႂ်ႉတိုဝ်း ဢဝ်ႁူင်းလုၵ်ႈမၼ်းၼၢင်းၼၼ်ႉတႅၵ်ႇၼႆၶႃႈ။ လုၵ်ႈဢွၼ်ႇၵေႃႈ လူႉသဵင်ႈသၢႆၸႂ်ၵႂႃႇဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈၽဵၵ်ႉမေႃၵႅဝ်ႈမေႃၼႅတ်ႉၶႃႈ လႆႈဢွၵ်ႇမႃးတႅမ်ႈပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵဵဝ်ႇၵပ်းလူၺ်ႈလွင်ႈၵၢၼ်သိုဝ်ႉယႃႈယႃတၢင်းဢွၼ်ႇလၢႆးသေ မႃးယႃႉလုၵ်ႈႁင်းၵူၺ်းၼႆၶႃႈဢေႃႈ။ ဝၢႆးလင်သေ မီးၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈၼေႃႈ မၼ်းၼၢင်းၼႆႉ သင်ႇသိုဝ်ႉယႃႈယႃတၢင်းဢွၼ်ႇလၢႆး ဢၼ်ပိူၼ်ႈၶၢႆတၢင်းဢွၼ်ႇလၢႆးဝႃႈသင်ဝႃႈၸိူင်ႉၼႆၼေႃႈ ပေႃးယဝ်ႉၵေႃႈ ဢဝ်မႃးၸႂ်ႉတိုဝ်းႁင်းၵူၺ်း ႁဵတ်းၼႆလူၺ်ႈတီႈဢမ်ႇတိူင်ႇပၢင်ႇ ဢမ်ႇတွင်ႈဢမ်ႇထၢမ်မေႃယႃၶဝ် ႁဵတ်းၼႆႁဵဝ်ႇၵေႃႈ ႁဵတ်းႁႂ်ႈတိူဝ်ႉၶိုၵ်ႉပၢႆးယူႇလီမၼ်းႁၢဝ်ႈႁႅင်း ႁူင်းလုၵ်ႈမၼ်းၼၢင်းၼႆႉတႅၵ်ႇ လုၵ်ႈဢွၼ်ႇၼႂ်းတွင်ႉၵေႃႈ လူႉသဵင်ႈသၢႆၸႂ် တူဝ်မၼ်းၼၢင်းၵေႃႈ ၺႃးတေဢမ်ႇလွတ်ႈယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီသေ မၼ်းၼၢင်းႁိမ်ၼႅတ်ႈၵႂႃႇႁႃမေႃယႃ ၶိုတ်းတၼ်းၶၢဝ်းယၢမ်း မေႃယႃၶဝ်လၢတ်ႈဝႃႈ လွင်ႈတၢင်းပိူင်ပဵၼ်ဢၼ်ၼႆႉ မၼ်းၼႄႁႂ်ႈႁၼ်ဝႃႈ ၵၢၼ်တီႈသိုဝ်ႉယႃႈယႃ ဢမ်ႇၼၼ်ၵေႃႈ သင်ႇယႃႈယႃယႃႉလုၵ်ႈတၢင်းဢွၼ်ႇလၢႆးသေ မႃးၸႂ်ႉတိုဝ်းႁင်းၵူၺ်းၼႆႉ မၼ်းပဵၼ်ၽေးႁၢဝ်ႈႁႅင်းၼႃႇ ၸၢင်ႈထိုင်သၢႆၸႂ် ၸၢင်ႈတိူဝ်ႉၶိုၵ်ႉပၢႆးယူႇလီႁၢဝ်ႈႁႅင်းၶၢဝ်းယၢဝ်းလႄႈၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ဢွၼ်တၢင်းတီႈတေႁဵတ်းသင်ၼႆႉ တိူင်ႇပၢင်ႇလႄႈ ၵႂႃႇႁႃမေႃယႃဢွၼ်တၢင်းၼႆႉ လီလိူဝ်သေပိူၼ်ႈယဝ်ႉၼႆဢေႃႈ။ လွင်ႈၼႆႉၼႆႉ မေႃယႃၶဝ်လႆႈတႅမ်ႈပႃးထႅင်ႈဝႃႈ မၼ်းမီးလွင်ႈၽွၼ်းယွၼ်ႈၸိူင်ႉႁိုဝ်ၼႆ ၶေႃႈထီႉၼိုင်ႈ ယႃႈယႃဢၼ်ၶၢႆဝႆႉယူႇတီႈၼိူဝ်ဢွၼ်ႇလၢႆးၼႆႉ လူဝ်ႇလႆႈၾၢင်ႉတႄႉတႄႉ ၵႃႈပၢၼ်မိူဝ်ႈလဵဝ်ၼႆႉၵေႃႈ လွင်ႈၶၢႆတၢင်းဢွၼ်ႇလၢႆးဝႃႈသင်ဝႃႈၸိူဝ်းၼႆႉၵေႃႈ မၼ်းၼမ်ႁႅင်းၼႃႇၼႆသေလႄႈ ၶဝ်ၼႆႉၵေႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ၵူတ်ႇထတ်းတႄႉတႄႉဝႃႈဝႃႈ ပိူဝ်ႈတႃႇတေၵုမ်းထိင်းလႆႈ လွင်ႈၶၢႆၼိူဝ်ဢွၼ်ႇလၢႆး ၶၢႆယႃႈယႃဝႃႈသင်ဝႃႈၸိူဝ်းၼႆႉ ၵွပ်ႈပိူဝ်ႈဝႃႈ ယႃႈယႃမၢင်မဵဝ်းၼႆႉ မၼ်းထုၵ်ႇမႅၼ်ႈၸွမ်းၼင်ႇဢၼ်ႁွင်ႈၵၢၼ်ပၢႆးယူႇလီ တမ်းဝၢင်းဝႆႉယူႇႁႃႉ ဝႆႉႁႃႉၵေႃႈ ဢမ်ႇႁူႉႁဵတ်းၼႆၼၼ်ႉၼႃႇၼေႃႈ။ မေႃယႃၶဝ်တႄႉၵေႃႈ တႅမ်ႈဝႆႉႁဵတ်းၼႆ ၶေႃႈထီႉၼိုင်ႈ။ ၵမ်းၼႆႉ ၶေႃႈထီႉသွင် ႁႅင်းၵၢၼ်ယၢၼ်မိူင်း တီႈဢၼ်မႃးယူႇဝႆႉတီႈၼႂ်းမိူင်းထႆးၼႆႉၵေႃႈ မီးတင်းၼမ်ၼၼ်ႉၼႃႇၼေႃႈ။ ပေႃးဝႃႈယူႇဢမ်ႇလီၵိၼ်ဝၢၼ်ၵေႃႈ ၵႂႃႇႁူင်းယႃ ၵႂႃႇႁႃမေႃယႃ မၢင်ၵေႃႉၵေႃႈမီးဝတ်းမီးဝႂ်ႁူင်းယႃ မၢင်ၵေႃႉၵေႃႈဢမ်ႇမီးႁဵတ်းၼႆဢေႃႈ။ ၵမ်းၼႆႉ ထီႉသၢမ်ၼႆႉ ၶဝ်တႅမ်ႈဝႃႈ ႁႅင်းၵၢၼ်ယၢၼ်မိူင်း ၵမ်ႈပႃႈၼမ်ၼႆႉ ဢမ်ႇပေႃးလုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၼႆဝႃႈၼႃႇ။ ဢမ်ႇဝႃႈတေပဵၼ်လွင်ႈပၢႆးယူႇလီ ပေႃးယူႇဢမ်ႇလီၵိၼ်ဝၢၼ်လႄႈၸိူဝ်းၼႆႉၵေႃႈ ပေႃးဢမ်ႇပဵၼ်ၼႃႇႁႅင်းၼႃႇၼႆၵေႃႈ ဢမ်ႇၵႂႃႇႁႃမေႃယႃႁဵတ်းၼႆၼေႃႈ။ ၵုမ်ႇႁဵတ်းၵၢၼ်ႁဵတ်းသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆ ၶဝ်တႄႉၵေႃႈဝႃႈႁဵတ်းၼႆၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ ပဵၼ်တွၼ်ႈၶွင်ၶၢဝ်ႇၶႃႈၼႃႇ။ တေယွၼ်းလၢတ်ႈဢိတ်းၼိုင်ႈ ၶႅပ်းႁၢင်ႈဢၼ်တီႈၼႄဝႆႉၼႆႉ ပဵၼ်ၶႅပ်းႁၢင်ႈဢၼ်ၶႃႈဢဝ်မႃးၼႄ ၵိုၵ်းၵပ်းၸွမ်းၵူၺ်း ဢမ်ႇၸႂ်ႈႁၢင်ႈႁႅင်းၵၢၼ်ယၢၼ်မိူင်းၵေႃႉၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇထၢႆႇႁၢင်ႈမၼ်းၶႃႈၼႃႇ။ ၸွမ်းၼင်ႇပိူင်သိုဝ်ႇၼႅင်ႈသႃၼေႃႈ ပေႃးပိူၼ်ႈယွမ်းဝႃႈသင်ဝႃႈၸိူင်ႉၼႆၵေႃႈ ဢမ်ႇၸၢင်ႈထၢႆႇၶႅပ်းႁၢင်ႈပိူၼ်ႈမႃးၼႄ ႁဵတ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်လွင်ႈၸိူင်ႉၼႆတႄႉၵေႃႈ ၼႄႉၼွၼ်းဝႃႈ ၽႂ်ၵေႃႈဢမ်ႇၶႂ်ႈၼႄႁၢင်ႈၼၼ်ႉၼႃႇၼေႃႈ။ ၼႂ်းတွၼ်ႈၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းၶႃႈၼေႃႈ ၽွၼ်းတုမ်ႉယွၼ်ႈ ၵဵဝ်ႇလူၺ်ႈလွင်ႈၵၢၼ်ယႃႉလုၵ်ႈ ဢၼ်ဝႃႈၼႆႉၶႃႈၼႃႇ။ လွင်ႈတီႈမိူၼ်ၼင်ႇလုၵ်ႈဢွၼ်ႇၵူၼ်းၼုမ်ႇၶႃႈၼေႃႈ တီႈဢၼ်ၸပ်းတွင်ႉ မိူဝ်ႈဢႃႇယုတိုၵ်ႉၵေႃႉလဵၵ်ႉယူႇႁႃႉ မိူဝ်ႈတိုၵ်ႉႁဵၼ်းယူႇႁႃႉ ဢမ်ႇပႆႇတူဝ်ႈတၼ်းႁႅဝ်ၵေႃႈ တွင်ႉၵႂႃႇၼၼ်ႉၼႆ မၼ်းမီးၽွၼ်းယွၼ်ႈတင်းၼမ်တင်းလၢႆၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ လွင်ႈယႃႉလုၵ်ႈ ပေႃးဝႃႈမႃးတူၺ်း လွင်ႈပႃးတွင်ႉယဝ်ႉသေ ဢမ်ႇၽွမ်ႉၶႃႈၼေႃႈ ဢမ်ႇလႆႈတင်ႈၸႂ် ဢမ်ႇလႆႈတင်ႈၸႂ် ပွႆႇႁႂ်ႈၸပ်းတွင်ႉၵႂႃႇႁဵတ်းၼႆ မၢင်ၵေႃႉၵေႃႈ ၵႄႈပၼ်ႁႃလူၺ်ႈၵၢၼ်ယႃႉလုၵ်ႈ။ ၵၢၼ်ယႃႉလုၵ်ႈဢၼ်ဝႃႈၼႆႉ ပေႃးဝႃႈဢဝ်တၢင်းသိၼ်ထမ်းဝႃႈၵေႃႈ မၼ်းၽိတ်းသိၼ်ထမ်း မီးဝူတ်ႈမီးၵၢမ်ႇတိတ်းၸပ်းတူဝ်ၶႃႈၼႃႇ။ ၼွၵ်ႈလိူဝ်သေၼၼ်ႉၵေႃႈ ပဵၼ်ၵၢၼ်ႁဵတ်းႁၢႆႉ ဢသၢၵ်ႈသၢႆၸႂ်ၵူၼ်းဢၼ်ဢမ်ႇမီးတၢင်းၽိတ်းသင် ၸိူင်ႉၼႆၼႆၶႃႈဢေႃႈ။ မႄႈၵေႃႉပဵၼ်မႄႈၵေႃႈ ၸၢင်ႈတိူဝ်ႉၶိုၵ်ႉလွင်ႈပၢႆးယူႇလီႁႅင်းမိူၼ်ၵၼ်ၶႃႈၼႃႇ။ ၵူၼ်းတီႈယႃႉလုၵ်ႈၼႆႉ ဢမ်ႇငၢႆႈငၢႆႈၼႆဝႃႈၼေႃႈ။ မၢင်ၵေႃႉၵေႃႈ ၶႅၼ်းတေတိူဝ်းႁူႉလီၶႃႈၼႃႇ ဝႃႈမၼ်းတေမီးၽွၼ်းတုမ်ႉယွၼ်ႈဢီႈသင်ၸွမ်းမႃးၽွင်ႈ မိူၼ်ၸိူင်ႉၼင်ႇဝႃႈ တူၵ်းလိူတ်ႈႁႃႉ တိတ်းၸိူဝ်ႉမႅင်းၼႂ်းလိူတ်ႈႁႃႉၼႆ ဢမ်ႇသင်ထုၵ်ႇၸၢင်ႈထိုင်သၢႆၸႂ်လႆႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶေႃႈထီႉသွင်ၶႃႈ။ ပေႃးဝႃႈပႃးတွင်ႉမိူဝ်ႈဢမ်ႇၽွမ်ႉၼႆၼႆၶႃႈ ႁဵတ်းႁႂ်ႈပေႃးဝႃႈၵိူတ်ႇလုၵ်ႈမႃးယဝ်ႉၼႆၵေႃႈ လုၵ်ႈဢွၼ်ႇၼႆႉဢမ်ႇတဵမ်ထူၼ်ႈ လုၵ်ႈဢွၼ်ႇပဵၼ်တုၵ်ႉၶိတ ဝႃႈသင်ဝႃႈၸိူဝ်းၼႆႉၸွမ်းမႃးၶႃႈၼေႃႈ။ ပၼ်ႁႃမၼ်းၼႆႉၸွမ်းမႃးႁဵတ်းၼႆ ၵွပ်ႈပိူဝ်ႈဝႃႈ ၵူၼ်းတီႈတေၸပ်းတွင်ႉၼိုင်ႈၵေႃႉၼႆႉ မၼ်းတေလႆႈၵႂႃႇႁႃမေႃယႃ မေႃၶဝ်ၵေႃႈတေပၼ်ၵိၼ်ယႃၵိၼ်တၢင်းၵိၼ်ဢၼ်ၼၼ်ႉဢၼ်ၼႆႉၸိူင်ႉၼႆၼေႃႈ။ ၵမ်းၼႆႉ ၶေႃႈထီႉသၢမ် ပေႃးဝႃႈၵိူတ်ႇလုၵ်ႈဢွၼ်ႇမႃးယဝ်ႉၼေႃႈ ဢမ်ႇလႆႈႁပ်ႉလွင်ႈလုမ်းလႃးတူၺ်းထိုင်လီလီ ပေႃးဝႃႈၼႆၸိုင် လုၵ်ႈဢွၼ်ႇၼၼ်ႉၵေႃႈ တေပဵၼ်ၵူၼ်းတီႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵေႃႉယႂ်ႇမႃးၵေႃႈ ဢမ်ႇလႆႈႁပ်ႉၵၢၼ်ပၢႆးပိင်ႇၺႃႇ ဢမ်ႇလႆႈႁပ်ႉလွင်ႈဢုၼ်ႇၸႂ် ဝႃႈသင်ဝႃႈၸိူင်ႉၼႆ တေႁဵတ်းႁႂ်ႈလုၵ်ႈဢွၼ်ႇၼႆႉ လိူင်ႇၸိူင်းၶႃႈၼေႃႈ ပဵၼ်ၵူၼ်းမီးတေႃးသယႂ်ႇ ဝႃႈႁဵတ်းၼႆႁေ ဢဝ်ၵႂႃႇဢဝ်မႃးၵေႃႈ ပဵၼ်ၽေးတေႃႇတူင်ႇဝူင်းၵူၼ်းလႆႈ မိူၼ်ၸိူင်ႉဝႃႈ ပဵၼ်လုၵ်ႈဢွၼ်ႇႁၢႆႉၼႃႇၼေႃႈ ပေႃးဝႃႈမႃးၵေႃႈ လုၵ်ႈဢွၼ်ႇႁၢႆႉႁၢႆႉ လိူင်ႇလိူင်ႇၸိူင်းၸိူင်းၵႂႃႇလႆႈ ႁဵတ်းၼႆဢေႃႈ။ ၵမ်းၼၼ်ႉလႄႈ ၵၢၼ်လဵင်ႉလုၵ်ႈၼႆႉ လမ်ႇလွင်ႈတႄႉတႄႉၼႆၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၶႃႈၼေႃႈ ႁဵၼ်းဢမ်ႇယဝ်ႉ လုၵ်ႈဢွၼ်ႇၼၢင်းယိင်းတီႈဢၼ်ပႃးတွင်ႉ မိူဝ်ႈႁဵၼ်းဢမ်ႇပႆႇယဝ်ႉၼၼ်ႉ ၼႄႉၼွၼ်းၶႃႈ တိုၵ်ႉၶိုၵ်ႉတေႃႇဢၼႃႇၵၢတ်ႈတူဝ်ၸဝ်ႈၵဝ်ႇတႄႉတႄႉၶႃႈ။ ပေႃးဝႃႈႁဵၼ်းလိၵ်ႈၵေႃႈဢမ်ႇယဝ်ႉၼႆ တႃႇတေၵႂႃႇႁဵတ်းၵၢၼ်ႁဵတ်းငၢၼ်းၵေႃႈ မၼ်းၵေႃႈဢမ်ႇလႆႈႁဵတ်းၵၢၼ်ငၢၼ်း ၸွမ်းၼင်ႇတီႈဢၼ်ႁဝ်းၶႃႈၼွၼ်းၾၼ်ဝႆႉ ဢမ်ႇလႆႈႁဵတ်းၵၢၼ်ဢၼ်တီႈႁဝ်းၶႃႈၸိူၵ်ႈ ဢမ်ႇမီးတၢင်းလိူၵ်ႈၼႂ်းတွၼ်ႈၶွင်ၵၢၼ်လိူၵ်ႈႁဵတ်းၵၢၼ်ႁဵတ်းငၢၼ်းၼႃႇၼေႃႈ။ ၶေႃႈထီႉႁႃႈၶႃႈ ပၼ်ႁႃၵၢၼ်ငိုၼ်း ပေႃးဝႃႈႁဵၼ်းဢမ်ႇယဝ်ႉၼေႃႈ သမ်ႉႁႂ်ႈမီးလုၵ်ႈထႅင်ႈႁေ ၵၢၼ်ၵေႃႈဢမ်ႇလႆႈႁဵတ်းၵၢၼ်ဢၼ်ၸဝ်ႈၵဝ်ႇၶႂ်ႈႁဵတ်း လႄႈ ၵၢၼ်ငၢၼ်းတီႈဢၼ်လႆႈငိုၼ်းၼမ် ငိုၼ်းလိူၼ်ယႂ်ႇ ဝႃႈသင်ဝႃႈၸိူင်ႉၼႆၵေႃႈ ႁဵတ်းႁႂ်ႈငိုၼ်းၶဝ်ႈၼႆႉ ဢမ်ႇပဵင်းပေႃးၼႂ်းတွၼ်ႈၶွင်ၵၢၼ်ၸႂ်ႉၸၢႆႇသေ မၼ်းၵေႃႈတေပဵၼ်ဢုပၢတ်ႈဢူးလေးပေႃႈမႄႈလႄႈ ၸိူင်ႉၼႆၸွမ်းမႃးၶႃႈ။ ၶေႃႈထီႉႁူၵ်းၶႃႈ ဝူၼ်ႉၼမ်ၶမ်ၸႂ်ၼႃႇသေ မီးလွင်ႈသုၵ်ႉယုင်ႈၶမ်ၸႂ်လူင်ဝႆႉ ဢဝ်ၵႂႃႇဢဝ်မႃးၵေႃႈ မီးပၼ်ႁႃပၢႆးယူႇလီ မီးပၼ်ႁႃပၢႆးၸႂ် မီးပၼ်ႁႃၼႃႈႁိူၼ်း ၸႂ်ပိတ်းၸႂ်ပွတ်း တေႃးသယႂ်ႇ သင်သင်ႁဵတ်းၸိူင်ႉၼႆ ႁေၵေႃႈ ထိုင်ၶၼ်ႈတီႈပဵၼ်တၢင်းပဵၼ်ၶီႈငဝ်မွင်ၸႂ်ၵႂႃႇလႆႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်းၼႆႉၶႃႈၼေႃႈ ၵၢၼ်ႁႄႉၵင်ႈဢၼ်ဝႃႈၼႆႉၵေႃႈ မၼ်းၸႂ်ႈလႆႈဝႃႈ တေႁႄႉၵင်ႈလႆႈႁူဝ်ပၢၵ်ႇတဵမ်ၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼၢင်းယိင်းသၢဝ်ၶဝ် တီႈတိုၵ်ႉႁဵၼ်းလိၵ်ႈယူႇႁႃႉ ဢမ်ႇပႆႇၽွမ်ႉတူဝ်ႈတၼ်း ဢမ်ႇၼၼ်ၵေႃႈ ပႆႇလႆႈတႄႇၼႃႈႁိူၼ်းၼႆႉ ယႃႇပေလႃႈလီႈၵႂႃႇၸွမ်းၽူႈၸၢႆးဝႃႈသင်ဝႃႈၸိူင်ႉၼႆ တေလွတ်ႈၽေးလိူဝ်သေပိူၼ်ႈယဝ်ႉၼႆၶႃႈ။ ၵၢၼ်တီႈဢုပ်ႇမၢဝ်ႇဢုပ်ႇသၢဝ် မိူဝ်ႈဢႃႇယုယင်းတိုၵ်ႉလဵၵ်ႉသေ ၵႂႃႇၸွမ်းၵၼ်မႃးၸွမ်းၵၼ်ၼႆႉ မၼ်းၸႂ်ႈလွင်ႈလီၵျေႃႇလီမူၼ်ႈၼႆၶႃႈၼေႃႈ။ မၼ်းပဵၼ်လွင်ႈလီၵျေႃႇလီမူၼ်ႈယူႇ ပေႃးမိူၼ်ၸိူင်ႉဝႃႈ ၵႂႃႇယူႇၸွမ်းၵၼ်ဝႃႈ ၵႂႃႇၼွၼ်းၸွမ်းၵၼ်ဝႃႈသင်ဝႃႈၸိူင်ႉၼႆ မၼ်းတေမီးပၼ်ႁႃၸွမ်းမႃးၼမ်ႁႅင်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈၾၢင်ႉသတိၼႂ်းတွၼ်ႈၼႆႉၼၼ်ႉၼႃႇၼေႃႈ။ ပေႃးဝႃႈလဵၼ်ႈၵေႃႉၵၼ် ႁၵ်ႉပႅင်းၵၼ်ၵေႃႈ ၵႂႃႇၸွမ်းၵၼ်ယူဝ်းယူဝ်းဝႃႈသင်ဝႃႈ ႁဵတ်းၸိူင်ႉၼၼ်ၼႆဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉၵႃႈႁိုဝ်ယဝ်ႉၼႆ ၶေႃႈထီႉပႅတ်ႇၶႃႈၼေႃႈ။ လွင်ႈပႃးတွင်ႉဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈလဵၵ်ႉလဵၵ်ႉႁႄႉၼႆၼေႃႈ။ လူဝ်ႇလႆႈဝူၼ်ႉၼမ်ၼမ် ပေႃးဝႃႈပႃးတွင်ႉမႃးယဝ်ႉ တူဝ်ၵေႃႉပဵၼ်မႄႈၵေႃႈ တိူဝ်ႉၶိူၵ်ႈလၢႆၸိူဝ်ႉလၢႆမဵဝ်း ယဝ်ႉၵေႃႈ တိူဝ်ႉၶိူၵ်ႈပႃးလုၵ်ႈဢွၼ်ႇၶႃႈၼေႃႈ။ လုၵ်ႈဢွၼ်ႇတီႈဢၼ်ၵိူတ်ႇမႃး ဢၼ်ၼႃႈႁိူၼ်းဢမ်ႇတဵမ်ထူၼ်ႈၼႆႉၵေႃႈ မၼ်းၵေႃႈမီးပၼ်ႁႃၸွမ်းမႃးတင်းၼမ်။ သင်ၸိူဝ်ႉၼင်ႇဝႃႈ ၵႂႃႇယႃႉလုၵ်ႈတူၵ်းၼႆၵေႃႈ တေပဵၼ်ဝူတ်ႈၵၢမ်ႇၸပ်းတူဝ် မိူၼ်တင်းဝႃႈ ႁဵတ်းႁၢႆႉၵူၼ်းၼိုင်ႈၵေႃႉယဝ်ႉ ႁဵတ်းၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်မႃးတီႈ ႁွင်ႈယႃ ယၢၼ်ႇႁီႇၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။